မႂ်ႇသုင်ၶႃႈ ပီႈၼွင်ႉႁဝ်းၶဝ်တင်းသဵင်ႈ။ ဝၼ်းမိူဝ်ႈၼႆႉ ႁဝ်းၶႃႈတေမႃးသႂ်ႇၶီးပွတ်ႉၸွမ်းၵၼ်ၶႃႈၼေႃႈ။ ၵမ်ႈၼမ်ၼမ် ပီႈၼွင်ႉႁဝ်းၶႃႈ ၼႂ်းၾူၼ်းႁဝ်းၶႃႈ တေဢၢၼ်ႇလိၵ်ႈတႆးဢမ်ႇလႆႈ တႅမ်ႈလိၵ်ႈတႆးဢမ်ႇလႆႈ ၸိူင်ႉၼၼ်ၼႃႇၼေႃႈ။ သင်ဝႃႈၾူၼ်းပီႈၼွင်ႉႁဝ်းၶဝ် မၼ်းဢၢၼ်ႇလိၵ်ႈတႆးဢမ်ႇလႆႈ ၵွပ်ႈပိူဝ်ႈၸိူင်ႉၼၼ် မၼ်းတေလၢဝ်းလူတ်ႇၶီးပွတ်ႉတႆးၵေႃႈ မၼ်းတေဢမ်ႇတႅမ်ႈလႆႈ ဢမ်ႇဢၢၼ်ႇလႆႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် သင်ပီႈၼွင်ႉႁဝ်းၶဝ် ၶႂ်ႈႁူႉဝႃႈ တေသႂ်ႇလိၵ်ႈတႆးၸိူင်ႉႁိုဝ် တေလၢဝ်းလူတ်ႇၶီးပွတ်ႉၸိူင်ႉႁိုဝ် တေတႅမ်ႈလႆႈၸိူင်ႉႁိုဝ်ၼႆ ယွၼ်းႁႂ်ႈပီႈၼွင်ႉၶဝ် တူၺ်းၵႃႈတႂ်ႈဝီႇတီႇဢူဝ်းၼႆႉၶႃႈၼေႃႈ။ ယွၼ်းတူၺ်းယဝ်ႉၵေႃႈ ပီႈၼွင်ႉၶဝ် တဵၵ်းတၢင်းတူဝ်တႂ်ႈဝီႇတီႇဢူဝ်းၼႆႉ မၼ်းတေမီးလိၵ်ႈမၼ်းဝႃႈ ႁဝ်းၶႃႈ လူဝ်ႇလႆႈႁဵတ်းၸိူင်ႉႁိုဝ် လူဝ်ႇလႆႈလၢဝ်းလူတ်ႇၸိူင်ႉႁိုဝ် ပုၼ်ႈတႃႇႁဝ်းၶႃႈတေတႅမ်ႈလႆႈ ပုၼ်ႈတႃႇႁဝ်းၶႃႈတေသႂ်ႇလႆႈ တေဢၢၼ်ႇလႆႈလိၵ်ႈတႆးၼၼ်ႉၶႃႈၼေႃႈ။ ဢေႃႈၶႃႈ ၵွပ်ႈပိူဝ်ႈဝႃႈ ဢၼ်ၼႆႉမၼ်းတေလီတႄႉတႄႉၶႃႈၼေႃႈ။ မၼ်းတေၸႂ်ႉလႆႈ လိၵ်ႈတႆး လိၵ်ႈမၢၼ်ႈ လိၵ်ႈထႆး လႄႈ လိၵ်ႈဢင်းၵိတ်ႉ လႄႈ လိၵ်ႈၶႄႇ လႄႈ လိၵ်ႈလၢႆၸိူဝ်ႉလၢႆမဵဝ်းၶႃႈၼေႃႈ။ ၵွပ်ႈပိူဝ်ႈၼၼ် ယွၼ်းႁႂ်ႈပီႈၼွင်ႉၶဝ် ၶဝ်ႈၵႂႃႇတူၺ်းၼႂ်း ပလေးသတူဝ်း ၶႃႈၼေႃႈ။ ၵႂႃႇသွၵ်ႈႁႃ ၸိုဝ်ႈမၼ်းပဵၼ် SwiftKey, SwiftKey. လႄႈၵေႃႈ ပီႈၼွင်ႉၶဝ် ၶဝ်ႈၵႂႃႇ တၢဝ်းလူတ်ႇ လႄႈၵေႃႈ ပီႈၼွင်ႉၶဝ် ၶဝ်ႈၵႂႃႇၽုၺ်ႇတူၺ်းၼႃႇၼေႃႈ။ ပေႃးဝႃႈ ပီႈၼွင်ႉၶဝ် တၢဝ်းလူတ်ႇဢႅပ်ႉယဝ်ႉ ၽုၺ်ႇမႃးတူၺ်းယဝ်ႉ ပေႃးၼႂ်းၾူၼ်းပီႈၼွင်ႉၶဝ် ႁၼ်ဝႃႈ မၼ်းမီးလိၵ်ႈမၢၼ်ႈ ဢမ်ႇၼၼ်ပဵၼ်လိၵ်ႈထႆး ဢမ်ႇၼၼ်ပဵၼ်လိၵ်ႈဢင်းၵိတ်ႉ ၵေႃႈဢမ်ႇပဵၼ်သင် ယႃႇပေတူၵ်းၸႂ် ယႃႇပေၵူဝ်ၼႃႇၼေႃႈ။ မၼ်းတေၸွမ်းလိၵ်ႈၾူၼ်းပီႈၼွင်ႉႁဝ်းၶဝ်ၵႂႃႇၶႃႈဢေႃႈ။ ဢေႃႈၶႃႈ ပေႃးပီႈၼွင်ႉႁဝ်းၶဝ်ၽုၺ်ႇတူၺ်းယဝ်ႉ မၼ်းတေမီးယူႇသၢမ်ဢၼ်ၶႃႈၼေႃႈ။ ၼင်ႇပၢတ်ႈၼိုင်ႈ မၼ်းတေလၢတ်ႈဝႃႈ ပိုတ်ႇႁဵတ်းၵၢၼ်ၼႆၶႃႈ။ ၼင်ႇပၢတ်ႈသွင် မၼ်းတေႁႂ်ႈႁဝ်းၶႃႈလိူၵ်ႈၶႃႈၼေႃႈ။ ၼင်ႇပၢတ်ႈသၢမ်ၵေႃႈ မၼ်းလၢတ်ႈဝႃႈ မၼ်းတေမီးႁႅၼ်းႁႂ်ႈလီသေဢၼ်ၵဝ်ႇ မၼ်းဝႃႈၼႆၶႃႈ။ ဢေႃႈၶႃႈ ပေႃးပီႈၼွင်ႉႁဝ်းၶဝ် တဵၵ်းတူဝ်ၼင်ႇပၢတ်ႈၼိုင်ႈၼၼ်ႉၶႃႈၼေႃႈ ႁဝ်းၶႃႈလူဝ်ႇလႆႈၽုၺ်ႇတီႈၶီးပွတ်ႉမၼ်းၶႃႈၼေႃႈ။ ပေႃးႁဝ်းၽုၺ်ႇယဝ်ႉ မၼ်းတေထၢမ်ႁဝ်းၶႃႈဝႃႈ ႁဝ်းၶႃႈတေဢဝ်ၼႆဢမ်ႇဢဝ်။ ပေႃးႁဝ်းၶႃႈတေဢဝ် တေၸႂ်ႉ ႁဝ်းၶႃႈလူဝ်ႇလႆႈတဵၵ်းတီႈတူဝ်ဝႃႈ ဢူဝ်ႇၶေႇ ၼၼ်ႉၶႃႈဢေႃႈ။ ၼင်ႇပၢတ်ႈသွင် ပေႃးပီႈၼွင်ႉႁဝ်းၶဝ် တဵၵ်းၶဝ်ႈၵႂႃႇယဝ်ႉ မၼ်းတေမီးႁႂ်ႈႁဝ်းၶႃႈ ပုတ်ႈပဵၼ်ႇ ႁိုဝ်ဝႃႈ လႅၵ်ႈလၢႆႈၼၼ်ႉၶႃႈၼေႃႈ။ ဢေႃႈၶႃႈ ၼင်ႇပၢတ်ႈသၢမ်ၶႃႈၼေႃႈ ပေႃးပီႈၼွင်ႉႁဝ်းၶဝ် တဵၵ်းၶဝ်ႈၵႂႃႇယဝ်ႉ သင်ဝႃႈပီႈၼွင်ႉႁဝ်းၶဝ် မီးဢီးမေးလ်ၶႃႈၼေႃႈ မၼ်းၵေႃႈတေၸွႆႈႁဝ်းၶႃႈ။ ပေႃးဝႃႈပီႈၼွင်ႉၶဝ် တႅမ်ႈဝႆႉ ၼင်ႇပၢတ်ႈၼိုင်ႈ မၼ်းတေတွင်း ပုၼ်ႈတႃႇႁဝ်းၶႃႈတေမႃးတႅမ်ႈထႅင်ႈ ပွၵ်ႈထီႉသွင်ထီႉသၢမ် မၼ်းတေၸွႆႈႁဝ်းၶႃႈလႆႈၼမ်တႄႉတႄႉ။ သင်ဝႃႈပီႈၼွင်ႉႁဝ်းၶႃႈ ဢမ်ႇမီးဢီးမေးလ် ဢမ်ႇၼၼ်ၵေႃႈ ဢမ်ႇၶႂ်ႈဢဝ် ၵေႃႈပီႈၼွင်ႉႁဝ်းၶဝ် လူဝ်ႇလႆႈတဵၵ်းဝႃႈ ဢမ်ႇဢဝ်ၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶဝ်ၵေႃႈ တေၸႂ်ႉလႆႈၶႃႈ။ ပေႃးႁဝ်းၶႃႈတဵၵ်းယဝ်ႉ ႁဝ်းၶႃႈတေႁၼ် ပုင်ႇႁၢင်ႈၵမ်ႇၽႃႇၶႃႈၼေႃႈ။ ပေႃးဝႃႈႁၼ်ယဝ်ႉ မၼ်းတေလၢတ်ႈဝႃႈ ၽႃႇသႃႇၶႃႈ။ ပေႃးႁဝ်းၶႃႈႁၼ်ယဝ်ႉ ႁဝ်းၶႃႈ တဵၵ်းလူင်းတီႈတူဝ်ၽႃႇသႃႇ ယဝ်ႉၵေႃႈ ႁဝ်းၶႃႈ လူဝ်ႇလႆႈသွၵ်ႈႁႃ Shan, SHAN. ယဝ်ႉၵေႃႈ ႁဝ်းၶႃႈလူဝ်ႇလႆႈလၢဝ်းလူတ်ႇ ႁဝ်းၶႃႈၵေႃႈတေၸႂ်ႉလႆႈၶႃႈဢေႃႈ။ ယဝ်ႉၵေႃႈ ဢၼ်ၼႆႉမၼ်းတေမီးသွင်ထၢပ်ႈၶႃႈၼႃႇ။ ပေႃးႁဝ်းတဵၵ်းတူဝ်ထၢပ်ႈမၼ်းယဝ်ႉ မၼ်းတေမီး မိူၼ်ၸိူင်ႉၼင်ႇ ၶျႃးမၼ်း တိုတ်ႉမၼ်း တၢင်ႇမၼ်း ဢေႃႈၶႃႈ မၼ်းၵေႃႈတေၸွႆႈႁဝ်းၶႃႈလႆႈၼမ်တႄႉတႄႉၶႃႈၼေႃႈ။ ဢေႃႈၶႃႈ ပေႃးႁဝ်းတေလႅၵ်ႈလၢႆႈ ဢၼ်ထၢပ်ႈမၼ်း ၼင်ႇပၢတ်ႈသွင်ၼၼ်ႉၶႃႈၼေႃႈ မၼ်းတေယူႇတၢင်းသၢႆႉ တၢင်းဝူၼ်ႇ တူဝ်ၼင်ႇပၢတ်ႈမၼ်းၶႃႈၼေႃႈ တူဝ်ၼင်ႇပၢတ်ႈ ၼိုင်ႈ သွင် သၢမ် ၼၼ်ႉၶႃႈၼႃႇ။ ဢေႃႈၶႃႈ မၼ်းၵေႃႈ တေၸွႆႈႁဝ်းၶႃႈလႆႈ တူဝ်တိုတ်ႉတူဝ်တၢင်ႇမၼ်း ၸိူင်ႉၼၼ်ၶႃႈဢေႃႈ။ ယဝ်ႉၵေႃႈ ပေႃးႁဝ်းတဵၵ်းဝႆႉႁိုင်ႁိုင် မၼ်းၵေႃႈတေဢွၵ်ႇသွင်တူဝ်ၶႃႈၼေႃႈ။ ပေႃးႁဝ်းတဵၵ်းၵမ်းလဵဝ် မၼ်းၵေႃႈတေဢွၵ်ႇတူဝ်လဵဝ်။ ဢေႃႈၶႃႈ မိူဝ်ႈလဵဝ် ၶႃႈတေၼႄပၼ် ပျႃးၼႄပၼ်ပီႈၼွင်ႉၶဝ် ပုၼ်ႈတႃႇၶီးပွတ်ႉဢၼ်ၼႆႉ ဝႃႈတေၸႂ်ႉလႆႈၸိူင်ႉႁိုဝ် တေလဵၼ်ႈလႆႈၸိူင်ႉႁိုဝ်ၼၼ်ႉၶႃႈၼေႃႈ။ ဢေႃႈၶႃႈ မီးမွၵ်ႈၵႃႈၼႆႉဢေႃႈ။ ၵေႃႈယွၼ်းႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီၶႃႈ။ မႂ်ႇသုင်ၶႃႈ။